မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ႁဵတ်းသေ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ မီးၽူႈၸၢႆးၼုမ်ႇသွင်ၵေႃႉ ၶီႇလူတ်ႉၶိူင်ႈသေ လႄႇႁႃလၵ်ႉဢဝ်ၶူဝ်းၶွင်ပိူၼ်ႈၼႆၶႃႈဢေႃႈ။ ၵူၼ်းတီႈဢၼ်ၺႃးပွၵ်ႈၵမ်းၼႆႉသမ်ႉ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2024 ၶၢဝ်းယၢမ်းၵၢင်ၶမ်ႈလိုၵ်ႉလိုၵ်ႉၶႃႈၼေႃႈ 11 မူင်းပၢႆၼၼ်ႉၼႆၶႃႈ။ မိူဝ်ႈၽွင်းတီႈၵူၼ်းမိူင်းႁူမ်ႈတုမ်မျၢၼ်ႇမႃႇသွင်ၵေႃႉ ၽူဝ်မေးၶႃႈၼေႃႈ ၽူႈၸၢႆးဢႃႇယု 40 ပီ ၵေႃႉပဵၼ်မေးသမ်ႉ ဢႃႇယု 49 ၶႃႈ ၼင်ႈပႂ်ႉယူႇႁိမ်းတၢင်း ပိူဝ်ႈတႃႇပႂ်ႉႁႂ်ႈလူတ်ႉႁပ်ႉၸၢင်ႈၼႆႉ မႃးႁပ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၼၼ်ႉၼၼ်ႉၼႆၵေႃႈ မီးၽူႈၸၢႆးၼုမ်ႇသွင်ၵေႃႉ ၶီႇလူတ်ႉၶိူင်ႈမႃးသေ လူတ်ႉၶိူင်ႈၶဝ်ၼၼ်ႉၵေႃႈ ၶဝ်ပိၵ်ႉဝႆႉ မိူၼ်ၸိူင်ႉဝႃႈ ပၢႆႉမၼ်းၼင်ႇႁိုဝ် ပိူၼ်ႈတေဢမ်ႇႁူႉဝႃႈ ပဵၼ်ပၢႆႉသင် တီႈလႂ်ၸိူင်ႉႁိုဝ် ႁဵတ်းၼႆၶႃႈဢေႃႈ။ မႃးႁႃၶႃသေ ၵမ်းၼႆႉၵေႃႈ ဢဝ်မိတ်ႈၸိူဝ်းၼႆႉၶႃႈၼေႃႈ မႃးၸီႉမႃးငႃႇႁေ ယဝ်ႉ ယႃႇပေတူင်ႉ ယႃႇပေတူင်ႉ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ မိုဝ်းၶဝ်ထႅင်ႈၶွၼ်ႈၼိုင်ႈၵေႃႈ ဢၼ်ၸူၵ်းထူင်ၸူၵ်းထွင်းပိူၼ်ႈၼႆၶႃႈဢေႃႈ။ ၵေႃႉၼိုင်ႈၼႆႉၼႆႉ မၼ်းၸူၵ်းၼႆႉ လႆႈငိုၼ်းၵႂႃႇ 2920 ၼႆၶႃႈ။ ၵမ်းၼႆႉ ၵူၼ်းႁၢႆႉထႅင်ႈၵေႃႉၼိုင်ႈသမ်ႉၼႆႉ လႆႈၵႂႃႇႁႃၵေႃႉပဵၼ်မေးၼေႃႈ။ ၵမ်းၼႆႉၵေႃႈ ၵႂႃႇ တေလႆႈဝႃႈၸိူင်ႉႁိုဝ် ၵႂႃႇၸၼ်ဢဝ်ႁုၵ်ႉဢဝ်ထူင်ပိူၼ်ႈႁဵတ်းၼႆဢႃႈ။ ဢၼ်ၼၼ်ႉၵေႃႈ လႆႈၵႂႃႇၾူၼ်း ၵႃႈၶၼ်မၼ်း တေမီးယူႇမွၵ်ႈ 6000 ဝၢတ်ႇ ၼႃႇလီႇ ၵႃႈၶၼ်တေမီးယူႇမွၵ်ႈ 490 ပေႃးယဝ်ႉၵေႃႈ တေလႆႈဝႃႈ ဝတ်းဝႂ်ၸိူင်ႉၼႆၶႃႈ ဝႂ်ၶႂၢင်ႉႁဵတ်းၵၢၼ် ဝႃႈပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ႁူမ်ႈပႃးထိုင် မၢတ်ႈၽူင်တိၼ်ၸိူဝ်းၼႆႉ ၵႂႃႇပႃးၼႆၶႃႈ။ ဝၢႆးသေ ၶဝ်လႆႈထူင်လႆႈငိုၼ်း လႆႈၶူဝ်းလႆႈၶွင် ၶႃသွင်ၵေႃႉၽူဝ်မေးယဝ်ႉၼႆၵေႃႈ ၵူၼ်းၼုမ်ႇသွင်ၵေႃႉၼၼ်ႉၵေႃႈ လႆႈသိုပ်ႇၶီႇလူတ်ႉၶိူင်ႈႁေၵေႃႈ ပၢႆႈၵႂႃႇၼႆၶႃႈ။ ၵမ်းၼႆႉၼႆ ၶႃသွင်ၵေႃႉၽူဝ်မေးၼႆႉၼႆၵေႃႈ လႆႈဢွၼ်ၵၼ်ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈၶႃႈၼေႃႈ ပိူဝ်ႈတႃႇယွၼ်းႁႂ်ႈၸဝ်ႈၼႃႈတီႈၶဝ်ၼၼ်ႉ ၸူမ်းႁႃပၼ်ၼေႃႈ။ ယွၼ်ႉပိူဝ်ႈလႆႈၵႂႃႇဝတ်းဝႂ်ပႃးသေၵေႃႈ ၵႂႃႇလၢတ်ႈၼႄ ၵႂႃႇတိူင်ႇလၢတ်ႈပလိၵ်ႈၶဝ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၵေႃႈ လႆႈလူင်းပိုၼ်ႉတီႈသေ လႆႈၵူတ်ႇထတ်းတူၺ်းၸွမ်းၵွင်ႈထၢႆႇ CCTV သေၵေႃႈ လႆႈႁူႉဝႃႈ ဝၢႆးလင်သေ ဢၼ်ၵူၼ်းသွင်ၵေႃႉၼၼ်ႉၶႃႈၼႃႇ လႆႈၶီႇလူတ်ႉၶိူင်ႈၵႂႃႇယဝ်ႉ ဢမ်ႇၸႂ်ႈၶႃႈ။ ၶဝ်ၵေႃႈဝႄႉသိုဝ်ႉၼမ်ႉသိုဝ်ႉႁၢင်ႈ ၸိူဝ်းၼႆႉၼႆၶႃႈ။ သိုပ်ႇၼၼ်ႉၵေႃႈ ၶီႇလူတ်ႉၶိူင်ႈႁေၵေႃႈ ပၢႆႈၵႂႃႇၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၵေႃႈ ၶတ်းၸႂ်ၸွမ်းႁႃသေ ထိုင်တီႈပေႃးလႆႈႁူႉဝႃႈ ၶႃပဵၼ်ၽႂ်ၼႆၶႃႈၼေႃႈ။ ၶႃသွင်ၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးတဝ်ႇၼႆဝႃႈၼႃႇ ဢႃႇယု 22 ပီ၊ ထႅင်ႈၵေႃႉၼိုင်ႈသမ်ႉ ၼၢႆးတူင်ႉ ဢႃႇယု 21 ပီ။ ၶႃသွင်ၵေႃႉၼႆႉၵေႃႈ ယူႇဝႆႉတီႈဢိူင်ႇၼႃးသၢင်ႉ ၸႄႈဝဵင်းမိူင်းၼၶွၼ်းပထူမ်ၼႆၶႃႈဢေႃႈ။ ၶဝ်တီႉၺွပ်းတူဝ်သေ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈလႆႈထၢမ်ၼၼ်ႉၶႃႈၼႃႇၼေႃႈ ဝႃႈယွၼ်ႉပိူဝ်ႈသင်လႆႈႁဵတ်းၸိူင်ႉၼႆၼႆ ၶဝ်ၵေႃႈလၢတ်ႈဝႃႈ ၸႂ်ႈဝႃႈ ၶဝ်လႆႈႁဵတ်းတႄႉၼၼ်ႉၼႃႇၼႄႇ။ ဢၼ်တီႈၶဝ်ႁဵတ်းၼႆႉတႄႉၵေႃႈ ပိူဝ်ႈတႃႇတေဢဝ်ငိုၼ်းတီႈဢၼ်လႆႈမႃးၼၼ်ႉ ၵႂႃႇလႄႇၵႂႃႇၵိၼ်ၵႂႃႇဢႅဝ်ႇ ႁဵတ်းၼႆ မၼ်းပဵၼ်ၶၢဝ်းသွၼ်းၼမ်ႉမၼ်းၶႃႈၼႃႇၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇၼႄၶႃႈဝႃႈ ပဵၼ်ၵူၼ်းလၵ်ႉၶူဝ်းၶွင်ငိုၼ်းၶမ်းပိူၼ်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼႃႇ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉၵေႃႈ ဢီးလူၶႃ သွင်ၵေႃႉၽူဝ်မေးၶႃႈၼေႃႈ။ မၼ်းတေလႆႈဝႃႈ ၸိူင်ႉႁိုဝ် မၢင်ပွၵ်ႈမၢင်လႂ်ၼႆႉ ဢမ်ႇဝႃႈတေယူႇတီႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ မၼ်းလူဝ်ႇသတိတႄႉတႄႉၶႃႈၼႃႇ လွင်ႈၶူဝ်းၶွင်ငိုၼ်းၶမ်းဝႃႈသင်ဝႃႈၸိူင်ႉၼႆၼႆႉ လၢႆလၢႆၵေႃႉၵေႃႈ ဢီးလူၶႃၼၼ်ႉၼႃႇၼႃႇ။ ၵူၺ်းၼႃႇဝႃႈ ၵၢမ်ႇလီၸဝ်ႈၼႃႈတီႈၶဝ်ၵေႃႈ ၸွမ်းႁႃတူဝ်ၵူၼ်းႁၢႆႉလႆႈ ႁဵတ်းၸိူင်ႉၼႆ ပေႃးဝႃႈလႆႈပႃးၵႂႃႇဝတ်းဝႂ်ၼႆ မၼ်းႁၢမ်ႈယၢပ်ႇမၼ်းၶႃႈၼေႃႈ မၢတ်ႈၽူင်တိၼ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ မိူင်းႁူမ်ႈတုမ်ၵေႃႈ ပႄႇၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ပဵၼ်ၽူႈၼမ်းၶွင်ႇသီႇသိုၵ်းမၢၼ်ႈ ဢမ်ႇယူႇလီၼႆၶႃႈဝႃႈၼႃႇ ၶႃၸဵပ်းဝႃႈၼင်ႇၼႆၶႃႈဢေႃႈ။ ႁွင်ႈၵၢၼ်ၶၢဝ်ႇမီႇၸီႇမႃႇၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 4 ပီ 2024 ၼၼ်ႉဝႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼၼ်ႉ မိူဝ်ႈတႄႇတႄႇမၼ်းတႄႉၵေႃႈ မီးၶပ်ႉမၢႆ တေၶဝ်ႈႁူမ်ႈပွႆးသွၼ်းၼမ်ႉသၢင်းၵႅၼ်ႇ တီႈဢၼ်တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ၸတ်းႁဵတ်းတီႈဝဵင်းႁူဝ်ပၢင်ႇလူင် ဝဵင်းပၢင်ႇဢူးၼၼ်ႉၼေႃႈ။ ၵူၺ်းၵႃႈဝႃႈ လႆႈယုၵ်ႉလိူၵ်ႈ ႁႅဝ်ၵေႃႈ ႁိပ်ႈၼႅတ်ႈပွၵ်ႈတီႈၼေႇပျီႇတေႃႇၵမ်းလဵဝ်ၼႆၶႃႈၼေႃႈ။ ႁႅဝ်ၵေႃႈလၢတ်ႈဝႃႈ ၶႃၸဵပ်း ပဵၼ်ၶႃၸဵပ်းၼႆၶႃႈဝႃႈၼႃႇ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2024 ပူၼ်ႉမႃးၼၼ်ႉ တီႈဝဵင်းပၢင်ႇဢူးၶႃႈၼေႃႈ ပၢင်ႇဢူးၼေႃႈ ဢမ်ႇၼၼ်ၵေႃႈ ႁူဝ်ပၢင်ႇလူင်ၼႆၶႃႈ။ ဢၼ်ၼႆႉၵေႃႈ မီးလွင်ႈပိုတ်းယိုဝ်းၼၼ်ႉၼႃႇၼေႃႈ လႆႈငိၼ်းသဵင်ၵွင်ႈသဵင်မၢၵ်ႇ လူင်လၢႆတီႈလၢႆတၢင်း ႁူမ်ႈပႃးထိုင် တီႈၸၼ်ႉၸွမ်သိုၵ်း တီႈဝဵင်းႁူဝ်ပၢင်ႇလူင်ၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးသဵင်ၵွင်ႈသဵင်ႁၢင်ႈ ပေႃးလင်လူင်ဝႆႉ ႁဵတ်းၸိူင်ႉၼႆၶႃႈ။ လႅင်ႈၶၢဝ်ႇတီႈၼိုင်ႈၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽူႈၼမ်းၶွင်ႇသီႇသိုၵ်းမၢၼ်ႈ မီးၽႅၼ်တီႈတေၸႂ်ႉၶၢဝ်းယၢမ်းၽွင်းသွၼ်းၼမ်ႉသၢင်းၵျၢၼ်ႇ တီႈၼႂ်းဝဵင်းႁူဝ်ပၢင်ႇလူင်ၶႃႈၼႃႇ။ ၵူၺ်းၵႃႈဝႃႈ လႆႈၶိုၼ်းပွၵ်ႈၼေႇပျီႇတေႃႇၵမ်းလဵဝ် ၼႂ်းၶမ်ႈၶိုၼ်းၶွင်ဝၼ်းထီႉ 13 လိူၼ်ထူၼ်ႈ 4 ပီ 2024 ယွၼ်ႉပိူဝ်ႈမီးၶၢဝ်ႇ လိုဝ်းဢွၵ်ႇမႃးဝႃႈ ၾၢႆႇၸုမ်းလုၵ်ႉၽိုၼ်ႉၶဝ်ၼႆႉ ၸၢင်ႈပိုတ်းယိုဝ်းသႂ်ႇဝဵင်းႁူဝ်ပၢင်ႇလူင် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်မီးလွင်ႈပိုတ်းယိုဝ်းသႂ်ႇၼႂ်းပွၵ်ႈၵမ်းၼႆႉၼႆႉၶႃႈၼႃႇ ၵေႃႈႁဵတ်းႁႂ်ႈတၢင်းၾၢႆႇတပ်ႉသိုၵ်းၶဝ်ၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉၼႆၶႃႈဝႃႈၼႃႇ။ ဢေႃႈၶႃႈ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ။ ဢေႃႈ ယဝ်ႉၵေႃႈ မီးလွင်ႈၸီႉသင်ႇႁႂ်ႈၵူတ်ႇထတ်းၼႆၸိူင်ႉၼႆၶႃႈၼေႃႈ လွင်ႈႁူမ်ႇလူမ်ႈဝႃႈ သင်ဝႃႈၸိူင်ႉၼႆႁဵတ်းၼႆ ဢေႃႈ တီႈဝဵင်းႁူဝ်ပၢင်ႇလူင် ဝဵင်းပၢင်ႇဢူးလူင် ၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈၶမ်ႈၶိုၼ်းၼၼ်ႉၼႆၵေႃႈ ဢၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသဝ်းၵေႃႈ ပိူၼ်ႈၵေႃႈတူၵ်းၸႂ် ယွၼ်ႉပိူဝ်ႈဝႃႈ လႆႈငိၼ်းသဵင်ၵွင်ႈသဵင်မၢၵ်ႇ လင်ႁႅင်းၼႃႇပူၼ်ႉတီႈ ႁဵတ်းၸိူင်ႉၼႆၶႃႈ။ လွင်ႈတၢင်းငဝ်းလၢႆးမၼ်းၼႆႉ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ PPTV HD 36 ဢွၵ်ႇဝႆႉၼႆၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ တၢင်းႁၼ်ထိုင်ပီႈၼွင်ႉၶႃႈ ၵူႈၵေႃႉၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ မိူဝ်ႈၼႆႉပဵၼ်ဝၼ်းထီႉ 17 ၶႃႈၼေႃႈ၊ ပဵၼ်ဝၼ်းတႄႇၵၢၼ်တႄႇငၢၼ်းၶွင်လၢႆလၢႆၵေႃႉၼႆၶႃႈၼႃႇ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈဝႃႈ ဢူၺ်း ႁဝ်းတႄႉ ဢမ်ႇလႆႈလိုမ်းလႆႈယင်ႉၼႆၶႃႈၼေႃႈ။ ၵေႃႈဢမ်ႇပဵၼ်သင် ယႃႇပဵၼ်ၸွႆႈလဵၵ်ႉသင်ၶႃႈ။ ၵူၼ်းတီႈမီးၵၢၼ်ငၢၼ်းႁဵတ်းၼႆႉၵေႃႈ သွၼ်ဝႃႈၵၢမ်ႇလီၶႃႈၼႃႇ။ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၵေႃႈ သုၵ်ႉသၵ်ႉၼႃႇၶႃႈၼေႃႈ။ ဢမ်ႇဝႃႈဝၢၼ်ႈပိူၼ်ႈမိူင်းႁဝ်း မိူဝ်ႈလဵဝ်ၼႆႉ တီႈၼွၵ်ႈမိူင်းၵေႃႈ မီးလွင်ႈသုၵ်ႉယုင်ႈမိူၼ်ၵၼ်ၶႃႈၼႃႇ။ မိူဝ်ႈၵႆႈၼႆႉ လႆႈႁၼ်မႅၼ်ႈၶၢဝ်ႇငၢဝ်းပွတ်းဢွၼ်ႇတွၼ်ႈၼိုင်ႈ ၶဝ်ဝႃႈ ၼမ်ႉမၼ်းၼႆႉ တေၶိုၼ်ႈထႅင်ႈၼႆဝႃႈၼႆ။ ၼမ်ႉမၼ်းၼႆႉ ၶိုၼ်ႈပူၼ်ႉၼႆဢေႃႈၼေႃႈ။ သင်ဝႃႈမီး ပေႃးမႃးတူၺ်းလႄႈ မီးငဝ်းလၢႆးလႅပ်ႈတေၸၢင်ႈၶိုၼ်ႈထႅင်ႈလူးၵွၼ်ႇၼႆၶႃႈၼေႃႈ။ ၶၢတ်ႇၼမ်ႉမၼ်း ႁဵတ်းၼႆဢေႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။